မႂ်ႇသုင်ၶႃႈ မႃးႁူပ်ႉထူပ်းၺႃးၶႃႈ ၼွင်ႉလမ်ထႅင်ႈယဝ်ႉၶႃႈၼေႃႈ။ ၸွင်ႇယူႇလီၵိၼ်ဝၢၼ်ၵၼ်ယူႇၶႃႈၼႄႇ။ ၶႃႈတႄႉ ယူႇလီၵိၼ်ဝၢၼ်ယူႇၶႃႈ။ Hello guys, nice to see you again. I hope you are doing well. I'm so happy to see you today. ဢေႃႈၶႃႈ မိူဝ်ႈၼႆႉၶႃႈ တေမႃးႁဵၼ်းႁူႉၵႂႃႇၸွမ်းၵၼ်ၶႃႈၼေႃႈ လွင်ႈသင် How to say sorry ၼႆၶႃႈၼႃႇ။ ၵေႃႈလွင်ႈယွမ်းတၢင်းၽိတ်းၼႆၶႃႈၼေႃႈ။ ၵွပ်ႈဝႃႈ ထုင်းသၢမ်ၵူၼ်းၼွၵ်ႈမိူင်းၶဝ်ၼႆ ပေႃးဝႃႈ ႁဝ်းႁဵတ်းၽိတ်းသင်သေလွင်ႈလွင်ႈ ႁဝ်းလၢတ်ႈဢမ်ႇထုၵ်ႇၸႂ်သေလွင်ႈလွင်ႈ လွင်ႈသင်သေယဝ်ႉၵေႃႈယဝ်ႉ ႁဝ်းတေတွင်ႈလႆႈယွမ်းတၢင်းၽိတ်းၵူႈမဵဝ်းမဵဝ်း တီႈႁဝ်းႁဵတ်းၽိတ်းၵႂႃႇၼႆၶႃႈၼေႃႈ။ ဢၼ်ၼႆႉပဵၼ်တီႈၼႂ်းၵၢင်ၸႂ်ၶွင်ၶႃႈႁဝ်း လိုဝ်ဝႃႈ ၵူၼ်းၵူႈၵေႃႉၵေႃႉ တီႈပိူၼ်ႈလႆႈႁဵၼ်းႁူႉၵၼ်မႃးၼႆၵေႃႈ ပိူၼ်ႈၵေႃႈ သင်ၸိူဝ်ႉဝႃႈ ႁဵတ်းၽိတ်းႁဵတ်းပိူင်ႈၵႂႃႇၼႆၵေႃႈ ပိူၼ်ႈတေၵႂႃႇယွမ်းတၢင်းၽိတ်းၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ဢွၼ်တၢင်းသုတ်း ၵွၼ်ႇတီႈႁဝ်းၶႃႈတေၵႂႃႇႁဵၼ်းႁူႉၵႂႃႇၸွမ်းၵၼ်ၼႆ သင်ၸိူဝ်ႉဝႃႈ ၶလိပ်ႉၼႆႉ မီးၽွၼ်းလီတွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆၵေႃႈ ၶႅၼ်းတေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈသေၵမ်းၶႃႈၼေႃႈ။ ၼင်ႇႁိုဝ်ၶႃႈတေမီးႁႅင်းၸႂ် ႁဵတ်းၶလိပ်ႉမႂ်ႇမႂ်ႇ ဢွၵ်ႇမႃးပၼ်တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆ ပႂ်ႉမုင်ႈမွင်းယူႇၶႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈ တီႈႁိုင်တီႈၵိူင်းၼႆၵေႃႈ ပွႆႇဝၢင်းၶႂၢင်းပၼ်ၶႃႈႁဝ်းသေၵမ်းၶႃႈ။ ၶႃႈႁဝ်းယွၼ်းၼွမ်းယႂ်ႇယႂ်ႇၼမ်ၼမ်ၼႆ ၵွပ်ႈဝႃႈ တၢင်းႁူႉၵေႃႈဢမ်ႇတၢပ်ႈ တၢင်းလၢတ်ႈၵေႃႈဢမ်ႇၵျၢင်ႉၼႆ ၶႃႈႁဝ်းယွၼ်းၼွမ်းသေၵမ်းၶႃႈ။ ဢေႃႈၶႃႈ ႁဝ်းၶႃႈၵႂႃႇတူၺ်းၵႂႃႇၸွမ်းၵၼ်ၶႃႈၼေႃႈ ဝႃႈႁဝ်းမီးလွင်ႈသင်ၵၼ်လၢႆလၢႆၼႆ။ ဢေႃႈၶႃႈ ႁဝ်းၶႃႈမႃးႁဵၼ်းႁူႉၵႂႃႇၸွမ်းၵၼ်ၶႃႈၼေႃႈ ဝႃႈမီးၸိူင်ႉႁိုဝ်လၢႆလၢႆၼႆ။ I'm sorry, I'm sorry ၼႆၶႃႈၼေႃႈ။ ဢေႃႈၶႃႈ ၶႂၢင်းပၼ်ၶႃႈသေၵမ်းၼႆၶႃႈၼႃႇ။ My apologies, my apologies ၵေႃႈၶိုဝ်း ဝၢင်းၶႂၢင်းပၼ်ၶႃႈသေၵမ်းၶႃႈၼႃႇ ၼႆ ပဵၼ်တၢင်းၽိတ်းၶႃႈ ၼႆၶႃႈၼႃႇ။ I apologize, I apologize ၵေႃႈၶိုဝ်း ဝၢင်းၶႂၢင်းပၼ်ၶႃႈ ၼႆ ၸိူင်ႉၼႆၶႃႈၼေႃႈ။ Excuse me, excuse me ၵေႃႈၶိုဝ်း ၵႂၢမ်းၶေႃႈၼႆႉၼႆႉ ႁဝ်းတေၸႂ်ႉမိူၼ်ၸိူင်ႉဝႃႈ ပေႃးဝႃႈႁဝ်းတေၵႂႃႇယွၼ်းၶွင်ယွၼ်းသင်သေမဵဝ်းမဵဝ်းၼိုင်ႈ ၼၼ်ႉၵေႃႈ ႁဝ်းတေၵႂႃႇ ၵျၢၵ်ႈၶၢဝ်းယၢမ်းပိူၼ်ႈ တီႈပိူၼ်ႈတိုၵ်ႉဢုပ်ႇၵၼ်ယူႇၼႆႉ ၼႆ ႁဝ်းၵေႃႈတေတွင်ႈတေလႆႈလၢတ်ႈဝႃႈ Excuse me, may I have a key please ၼႆၵေႃႈၶိုဝ်း ႁဝ်းၵေႃႈဝႃႈ ၶႂၢင်းပၼ်ဢိတ်းၼိုင်ႈၶႃႈၼႃႈ ၶႃႈယွၼ်းၵုၼ်ႇၸေႇၶႃႈ ၸွင်ႇလႆႈႁႃႉ ၼႆ ၸိူင်ႉၼႆၼႆၶႃႈၼႃႈ။ ၼၼ်ႉၵေႃႈ ပေႃးဝႃႈႁဝ်းတေမိူဝ်းၵႂႃႇ ပိူၼ်ႈတိုၵ်ႉတေဢုပ်ႇၵၼ် ပိူၼ်ႈတိုၵ်ႉဢုပ်ႇၵၼ်ယူႇၼႆ ႁဝ်းၵေႃႈတေၵႂႃႇသင်ႇလႃးပိူၼ်ႈဝႃႈ ႁဝ်းတေမိူဝ်းၵွၼ်ႇၼႃႈၼႆ ႁဝ်းၵေႃႈတေလၢတ်ႈဝႃႈ Excuse me, I gotta go ၼႆၵေႃႈ ပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၶႂၢင်းပၼ်သေၵမ်းၼႃႈ ႁဝ်းလူဝ်ႇၵႂႃႇၼႃႈၼႆ မၼ်းပဵၼ်ၵၢၼ်တီႈၶေႃထူတ်ႉ ပဵၼ်ၵၢၼ်တီႈသွၼ်မႃႇရယၢတ်ႈၵူၼ်းၼႆၶႃႈၼေႃႈ။ ၵေႃႈ ၵူၼ်း သူၼ်ႇယႂ်ႇဢဝ် ၽႃႇသႃႇဢင်းၵိတ်ႉၶဝ် ပိူၼ်ႈတေပဵၼ်ၵႂၢမ်းတီႈမီးလွင်ႈယဵၼ်ငႄႈၼႆၶႃႈၼႃႈ။ လွင်ႈသင်သေၵေႃႈယဝ်ႉၼႆ ပိူၼ်ႈတေလၢတ်ႈၶေႃထူတ်ႉ ယွၼ်းၼုၼ်ႉယွၼ်းၼႆႉၼႆၵေႃႈ ပိူၼ်ႈတေဢဝ်ၵႂၢမ်းလၢတ်ႈတီႈပႅပ်ႇမီးတၢင်းယဵၼ်ငႄႈ မႃးလၢတ်ႈမႃးၸႂ်ႉတိုဝ်းတေႃႇၵၼ်ၼႆ။ ဢၼ်ၼႆႉၵေႃႈ ၶႃႈႁဝ်းၶႂ်ႈသင်ႇလၢတ်ႈပၼ်သေၵမ်းၶႃႈၼေႃႈ။ Pardon me, pardon me ၵေႃႈၶိုဝ်း ၶႂၢင်းပၼ်သေၵမ်းၼႆ သင်ၸိူဝ်ႉဝႃႈ ပေႃးပိူၼ်ႈလၢတ်ႈမႃး ႁဝ်းဢမ်ႇႁူႉၶွင်ၼႆၵေႃႈ ႁဝ်းၵေႃႈ Pardon me, what did you say ၼႆၵေႃႈ မိူၼ်ၸိူင်ႉၶႂ်ႈဝႃႈ ၶႂၢင်းပၼ်သေၵမ်းၼႃႈ သူလၢတ်ႈဝႃႈႁိုဝ်ၵေႃႈ ၼႆၼႆၶႃႈၼႃႈ။ My mistake, my mistake ၵေႃႈၶိုဝ်း တၢင်းၽိတ်းႁဝ်းၼႆၶႃႈၼေႃႈ၊ ၵေႃႈၶိုဝ်း ႁဝ်းႁဵတ်းၽိတ်းၵႂႃႇယဝ်ႉၼႆၶႃႈၼႃႈ။ I messed up, I messed up ၵေႃႈၶိုဝ်း ဢၼ်ၼႆႉၵေႃႈၶိုဝ်း ႁဝ်းႁဵတ်းၽိတ်းၽၢတ်ႈၵႂႃႇယဝ်ႉၼႆၶႃႈၼေႃႈ၊ ၵေႃႈၶိုဝ်း ပႅပ်ႇ ႁဝ်းႁဵတ်းႁႂ်ႈမၼ်းသပ်းသူၼ် ၸၢတ်ႈပၢၼ်ႁဝ်းမၼ်းသုၵ်ႉယုင်ႈၵႂႃႇမူတ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းႁဵတ်းဢီႈသင်ၵေႃႈယဝ်ႉ တီႈမၼ်းဢမ်ႇယဝ်ႉဢမ်ႇယႃႇႁေၵေႃႈ ႁဝ်းႁဵတ်းပွႆႇပႅတ်ႈ ပွႆႇၽႃႈၵႂႃႇပႅတ်ႈႁေၵေႃႈ ႁဝ်းႁဵတ်းသင်တီႈဢမ်ႇယဝ်ႉ ဢမ်ႇတဵမ်ထူၼ်ႈၼႆၶႃႈၼေႃႈ။ Forgive me, forgive me ၵေႃႈၶိုဝ်း ဝၢင်းၶႂၢင်းပၼ်ႁဝ်းသေၵမ်း ဝၢင်းၶႂၢင်းပၼ်ၶႃႈသေၵမ်းၼႆၶႃႈၼေႃႈ။ ဢေႃႈၶႃႈ မီးၸိူင်ႉၼႆၶႃႈၼႃႈ။ ဢေႃႈၶႃႈ ၵူၺ်းၵႃႈ ႁဝ်းၶႃႈႁဵတ်းတူဝ်ယၢင်ႇဝႆႉမႃးပၼ်ယဝ်ႉၶႃႈၼေႃႈ။ ပေႃးဝႃႈပီႈၼွင်ႉႁဝ်းၶဝ် တေလႆႈႁူႉဝႃႈ ႁဝ်းလွၵ်းလၢႆးၸႂ်ႉမၼ်းတေမီးၸိူင်ႉႁိုဝ်ၼႆ ၵႂႃႇတူၺ်းၸွမ်းၵၼ်ထႅင်ႈၶႃႈ။ My apologies for keeping you waiting. ၶႂၢင်းပၼ်ႁဝ်း တီႈႁဵတ်းႁႂ်ႈသူပႂ်ႉၼႆၶႃႈၼေႃႈ။ Excuse me, could you please call me later? ၶႂၢင်းပၼ်ၼႃႈ ၶႂၢင်းပၼ်ၼႃႈ ထူဝ်းမႃးႁႃႁဝ်းၶိုၼ်းၼႆ ၶႂၢင်းပၼ်ၼႃႈ ထူဝ်းမႃးႁႃႁဝ်းၶိုၼ်းၼႆၶႃႈၼေႃႈ။ Excuse me, could you please call me later? ၼႆၶႃႈၼႃႈ။ ဢေႃႈၶႃႈ Please forgive me, please forgive me. ဝၢင်းၶႂၢင်းပၼ်ႁဝ်းသေၵမ်း ဝၢင်းၶႂၢင်းပၼ်ၶႃႈသေၵမ်းၼႆၶႃႈၼေႃႈ။ ဢေႃႈၶႃႈ Pardon me ဢမ်ႇၼၼ်ၵေႃႈ I beg your pardon, could you please say it again? ၶႂၢင်းပၼ်ၼႃႈ ဝၢင်းၶႂၢင်းပၼ်သေၵမ်း လၢတ်ႈထႅင်ႈၵမ်းၼိုင်ႈ ၸွင်ႇလႆႈၶႃႈ ၼႆၶႃႈၼေႃႈ။ ဢေႃႈၶႃႈ။ I'm so sorry, I am late ၼႆၶႃႈၼႃႈ။ ဢေႃႈၶႃႈ ၶႂၢင်းပၼ်ႁဝ်း ႁဝ်းမႃးတူၵ်းလိုၼ်း ၼႆၶႃႈၼေႃႈ။ ဢေႃႈၶႃႈ ႁဝ်းတူၵ်းလိုၼ်း တီႈႁဝ်းတူၵ်းလိုၼ်း ၼႆၶႃႈၼႃႈ။ I mess up, I mess up ႁဝ်းႁဵတ်းသုၵ်ႉယုင်ႈ ၼႆၶႃႈၼေႃႈ။ ႁဝ်းႁဵတ်းႁႂ်ႈမၼ်းသုၵ်ႉယုင်ႈၼၼ်ႉၼႃႇၶႃႈၼေႃႈ။ ဢေႃႈၶႃႈ My mistake, my mistake ၵေႃႈၶိုဝ်း တၢင်းၽိတ်းႁဝ်း ၼႆၶႃႈၼေႃႈ။ ဢေႃႈၶႃႈ။ I'm sorry to hear that. I'm sorry to hear that. ႁဝ်းတိူဝ်ႉၸႂ်တီႈလႆႈငိၼ်းၸိူင်ႉၼၼ် ၼႆၶႃႈၼေႃႈ။ ႁဝ်းတိူဝ်ႉၸႂ်တီႈလႆႈငိၼ်းၸိူင်ႉၼၼ် ၼႆၶႃႈၼႃႈ။ ဢေႃႈၶႃႈ။ I'm sorry that happened to you. I'm sorry that happened to you. ႁဝ်းတိူဝ်ႉၸႂ်ၸွမ်းလွင်ႈတီႈၵိူတ်ႇၶိုၼ်ႈတီႈသူ ၼႆၶႃႈၼႃႈ။ I'm sorry for your loss. I'm sorry for your loss ၵေႃႈၶိုဝ်း ႁဝ်းတိူဝ်ႉၸႂ်ၸွမ်းၼႃႈ။ မိူၼ်ၸိူင်ႉၼင်ႇဝႃႈ ၵႂၢမ်းၶေႃႈၼႆႉၼႆ ပေႃးဝႃႈ ၵူၼ်းၵေႃႉၼၼ်ႉ တႆးၵေႃႉႁဝ်းၼႆႉ ၽႂ်လႂ်ၼႆၵေႃႈယဝ်ႉၶႃႈၼႃႈ တီႈႁဝ်းႁူႉၸၵ်း ပိူၼ်ႈသုၼ်သေပေႃႈ သုၼ်သေမႄႈ မိူၼ်ၸိူင်ႉဝႃႈ ၵေႃႉၼိုင်ႈၼႂ်းၵူၼ်းၼႂ်းၶွပ်ႈၶူဝ်းၶဝ် တၢႆၵႂႃႇၼႆၵေႃႈ ႁဝ်းၵေႃႈ ပေႃးႁဝ်းလႆႈငိၼ်းၸိူင်ႉၼၼ် ႁဝ်းၵေႃႈတေလႆႈလၢတ်ႈဝႃႈ I'm sorry for your loss ၼႆၵေႃႈ မိူၼ်ၸိူင်ႉဝႃႈ ႁဝ်းတိူဝ်ႉၸႂ်ၸွမ်းၼႃႈ ႁဝ်းမွင်ၸႂ်ၸွမ်းၼႃႈ ၼႆၶႃႈၼေႃႈ။ ဢေႃႈၶႃႈ မၼ်းပဵၼ်လွင်ႈယဵၼ်ငႄႈ လွင်ႈမႃႇရယၢတ်ႈၶွင်ၵူၼ်းၸၢဝ်းၶိူဝ်း ၵူၼ်းဢင်းၵိတ်ႉၶဝ်ၼႆၶႃႈၼေႃႈ ၵူၼ်းၼွၵ်ႈမိူင်းၶဝ်ၼႆၶႃႈၼေႃႈ ပိူၼ်ႈမီးမႃႇရယၢတ်ႈ ပိူၼ်ႈတေလၢတ်ႈမႃးၸိူင်ႉၼႆၼႆ။ ဢေႃႈၶႃႈ ၸွင်ႇယၢပ်ႇၶႃႈႁိုဝ်။ ၵေႃႈၵွႆးၵွႆးႁဵၼ်းႁူႉၵႂႃႇၶႃႈၼေႃႈ။ ၵေႃႈဝႃႈမၼ်း မၢင်ၶေႃႈ မၢင်မဵဝ်း မၢင်ဢၼ်ၼႆၵေႃႈ ၵႂၢမ်းတႆးႁဝ်းၶႃႈ မၼ်းၵေႃႈမီးၼႆၶႃႈၼႃႈ။ ႁဝ်းၶႃႈၵေႃႈဢမ်ႇႁူႉဝႃႈ တေသပ်းလႅင်းၼႄပၼ်ၸိူင်ႉႁိုဝ်ၼႆၵေႃႈ သင်ၸိူဝ်ႉဝႃႈ ၶႃႈလၢတ်ႈၽိတ်းၵႂႃႇၼႆၵေႃႈ ၶႂၢင်းပၼ်သေၵမ်းၶႃႈၼႃႈ။ ဢေႃႈၶႃႈ ပေႃးဝႃႈမီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၼႆၵေႃႈ ၶႅၼ်းတေႃႈ ယႃႇပေလိုမ်း ပၼ်ဢဵၼ်ပၼ်ႁႅင်းၶႃႈသေၵမ်းၶႃႈၼေႃႈ။ ၶႃႈမုင်ႈမွင်း တႃႇတေႁဵတ်းၶလိပ်ႉမႂ်ႇမႂ်ႇ ဢွၵ်ႇမႃးပၼ် တွၼ်ႈတႃႇပီႈၼွင်ႉတႆးႁဝ်းၶဝ်ယူႇၶႃႈ။ I hope you have enjoyed this video and hope to see you again soon. I think it's time to say goodbye again. Bye bye. See you again soon. မႂ်ႇသုင်ၶႃႈ။ ၸင်ႇပႆႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။